ၶႃႈ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းထႅင်ႈၵမ်းၼိုင်ႈၼႆႉၼေႃႈ။ မိူဝ်ႈၵႆႈ တွၼ်ႈသၢမ် တွၼ်ႈသွင်ပႅတ်ႈ မၼ်းၵေႃႈမႃးပဵၼ်တွၼ်ႈသၢမ်ၶႃႈ။ တေလႆႈမႃးႁူပ်ႉထူပ်း တေလႆႈမႃးတွင်ႈထၢမ် ပိူၼ်ႈႁွင်ႉဝႃႈ ၼၢင်းႁၢၼ်ၶဝ်ၼေႃႈ ၼၢင်းႁၢၼ် ၼၢင်းႁတ်းႁၢၼ်ၶဝ် ဢၼ်တေလႆႈမႃးႁၢပ်ႇ သၢမ်ၵၢမ်ႇသိုၵ်း ဢၼ်လႆႈမႃးႁဵတ်းၵၢၼ်ဝၢၼ်ႈမိူင်း တႃႇၵႅတ်ႇၶႄပီႈၼွင်ႉမိူင်းတႆး ၼင်ႇႁိုဝ်မိူင်းတႆးႁဝ်း ပေႃးတေလႆႈၶိုၼ်းၼႆၵေႃႈ မိူဝ်ႈၼႆႉၵေႃႈ မၼ်းၸၢင်ႈတေမႃးတွင်ႈထၢမ် ၼၢင်းႁၢၼ်ႁဝ်း ဢၼ်တေလႆႈ သုမ်းၶၢဝ်းယၢမ်းၶွင်တူဝ်ၸဝ်ႈၵဝ်ႇ သုမ်းၶၢဝ်းယၢမ်း ၵူႈသမ်ႇသႅၼ်းပိူင်ၶႃႈၼေႃႈ။ ဢမ်ႇဝႃႈၼိူဝ်ႉလိူတ်ႈတူဝ်ၸႂ်ၸိူဝ်းၼႆႉၵေႃႈ ဢၢပ်ႈပၼ်မႄႈမိူင်းတႆးႁဝ်း ၼင်ႇႁိုဝ်မႄႈမိူင်းတႆးႁဝ်း ပေႃးတေၵတ်းယဵၼ် ၼင်ႇႁိုဝ်ပေႃးတေဢွၵ်ႇၼႂ်းမိုဝ်းၽူႈၶဵၼ်ၼၼ်ႉၼႆၵေႃႈ မၼ်းၼႆႉၵေႃႈ တေတွင်ႈထၢမ်ၼၢင်းႁၢၼ်ႁဝ်း ၶဝ်ၵူႈၵေႃႉၶႃႈၼေႃႈ။ ၼွင်ႉၸိုဝ်ႈသင်။ ၸိုဝ်ႈလၢဝ်ၶမ်းၶႃႈ။ ၸိုဝ်ႈလၢဝ်ၶမ်း ၼွင်ႉၸိုဝ်ႈသင်။ ၸိုဝ်ႈၼၢင်းထူၺ်းၶႃႈ။ ၼၢင်းထူၺ်းၼေႃႈ။ ဢၼ်ၼႆႉႁႃႉ။ ၼၢင်းသႅင်ႁွမ်ၶႃႈ။ ၼၢင်းၸၢမ်ႁွမ်။ သႅင်ႁွမ်။ ၼၢင်းသႅင်ႁွမ်။ ၶမ်းလူႉၶႃႈ။ ၼၢင်းၶမ်းလူႉ။ ထူၺ်း။ ၼၢင်းထူၺ်း။ ဢေႃႈ မူဝ်လိုၼ်းၶႃႈ။ ၼၢင်းမူဝ်လိုၼ်း။ ၽွင်ၵႅဝ်ႈၶႃႈ။ ၽွင်ၵႅဝ်ႈ။ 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 လႃႇမွၼ်းၶႃႈ။ လႃႇမွၼ်းၼေႃႈ။ ဢၼ်ၼႆႉၵေႃႈ ႁူႉၸၵ်းၵၼ်ၵႂႃႇၼေႃႈ။ ဢၼ်တီႈသင်ဝႃႈ ၽႂ်လႂ်တႄႉၵေႃႈ လႆႈသႄႇၶဝ် လႆႈႁၼ် လႆႈ ဢဝ်လႆႈတူၺ်းၼႂ်းၶလိပ်ႉဝီႇတီႇဢူဝ်ႇဢၼ်ၼႆႉၼႆႉၵေႃႈ တေလႆႈႁၼ်။ ၼႆႉၵေႃႈ မႃးတွင်ႈထၢမ်ထႅင်ႈဝႃႈ ဢၼ်မႃးႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ ပိူၼ်ႈယွပ်ႇမႃးႁႃႉ ပိူၼ်ႈတူၵ်းလူင်းၵႂႃႇႁႃႉ မီးၸႂ်ၸေႇတၼႃႇသေမႃးႁႃႉ။ ဢေႃႈ ဢၼ်ၼႆႉၵေႃႈ မီးၸႂ်ၸေႇတၼႃႇသေမႃးၵူၺ်းၶႃႈ။ ဢေႃႈ တင်းၵူႈၵေႃႉယူႇ။ ဢေႃႈၶႃႈ ၵူႈၵေႃႉၶႃႈ။ ဢမ်ႇၸႂ်ႈဝႃႈ တူၵ်းပုၼ်ႈၽွၼ်းၵႂႃႇၼေႃႈ။ ဢမ်ႇၸႂ်ႈၶႃႈ။ ဢၼ်ၼႆႉမႃးၼႆႉ မႃးၸေႇတၼႃႇ မီးၼမ်ႉၸႂ်ၸေႇတၼႃႇၼေႃႈ။ ဢေႃႈ လႄႈၵေႃႈ မႃးၼႆႉ လၢႆလၢႆလိူၼ်ယဝ်ႉ။ ဢေႃႈ မႃးၼႆႉၵေႃႈ လႆႈလိူၼ်ပၢႆၽၢၵ်ႇယဝ်ႉၶႃႈ။ လိူၼ်ပၢႆၽၢၵ်ႇၶႃႈၼေႃႈ။ ဢေႃႈၶႃႈ။ ဢေႃႈ ၸွင်ႇယၢမ်ႈသွၼ်ၵႃႈလႂ်မႃး။ ဢေႃႈ ဢၼ်သွၼ်တႄႉ ဢမ်ႇယၢမ်ႈသွၼ်ၶႃႈ ၵူၺ်းၵႃႈ ၵႂႃႇလဵပ်ႈႁဵၼ်းၼႆႉ လဵပ်ႈႁဵၼ်းမႃးယဝ်ႉ။ ဢေႃႈ လဵပ်ႈႁဵၼ်းၼႆႉ ၵႂႃႇလဵပ်ႈႁဵၼ်းမႃးၼေႃႈ။ ဢေႃႈၶႃႈ။ တႄႇမႃးသွၼ်ဝႃႈ မူၵ်ႉမူၵ်ႉၵၢၼ်းၵၢၼ်း ၸိူဝ်းၼႆႉၵေႃႈ ပွၵ်ႈၵမ်းတီႈၼိုင်ႈၼေႃႈ။ ဢေႃႈၶႃႈ ပွၵ်ႈၵမ်းတီႈၼိုင်ႈ။ ပွၵ်ႈၵမ်းတီႈၼိုင်ႈ။ မီးလွင်ႈယၢပ်ႇၽိုတ်ႇၸိူင်ႉႁိုဝ် ၼႂ်းၵၢၼ်သွၼ်ၵၢၼ်သိုၵ်းၼႆႉ။ ဢေႃႈ လွင်ႈယၢပ်ႇၽိုတ်ႇတႄႉ ဢမ်ႇမီးသင်။ ဢမ်ႇမီးသင်ၼေႃႈ။ ၶႃႈ ဢေႃႈၶႃႈ။ ဢေႃႈ တႄႉၸွင်ႇမီးၼႄႇ။ မီးၼေႃႈ။ ၸႂ်ၼႆႉသူႈၼေႃႈ။ ဢေႃႈၶႃႈ။ ၸႂ်ၼႆႉသူႈ ဢူဝ်ႇၶေႇ။ မၼ်းၸၢင်ႈထၢမ်ဝႃႈ တႃႇတေမီးလွင်ႈယၢပ်ႇၽိုတ်ႇၸိူင်ႉႁိုဝ် ၼႂ်းၵၢၼ်ၵိၼ် လွင်ႈၵၢၼ်ၵိၼ် လွင်ႈၶူဝ်းဝႆ ၶူဝ်းၼုင်ႈၸိူဝ်းၼႆႉၵႃႈ ဢၼ်ယၢပ်ႇၽိုတ်ႇၼႆႉ လွင်ႈၶူဝ်းၼုင်ႈ ၶူဝ်းဝႆ ၵၢၼ် ၵၢၼ်ၵိၼ်။ ဢၼ်တီႈလၢတ်ႈၵႂႃႇမိူဝ်ႈၵႆႈၵေႃႈ ၶိုဝ်းမိူၼ်ဝႃႈ ၽႃႈယၢင်ၶႃႈ မိူၼ်ပေႃးၶိင်ႇၽူၼ်ၸိူင်ႉၼၼ်ၶႃႈ။ ဢေႃႈ မိူၼ်ၸိူင်ႉၼၼ်ႁေ မၼ်းၵေႃႈတေမီးဢီးဢီးဢွတ်းဢွတ်းၸိူင်ႉၼၼ်ၶႃႈ။ ဢီးဢီးဢွတ်းဢွတ်းၼႆႉ မၼ်းၼႆႉ ၶေႃႈၵၢၼ်ၵိၼ်ၼႆႉၵေႃႈ ၵေႃႈလၢတ်ႈၵၼ်။ ၵၢၼ်ၵိၼ် ၵၢၼ်ၵိၼ် ၼိုင်ႈဝႃႈ မၼ်းလူဝ်ႇ ဢၼ်ႁဝ်းလူဝ်ႇၼႆႉ ဢၼ်တီႈႁဝ်းဝႆႉႁိုင်လႆႈ ဝႆႉၶၢဝ်းယၢမ်းႁိုင်လႆႈ ဝႆႉ 10 ဝၼ်း 20 ဝၼ်း 1 လိူၼ်ၼႆႉ ႁဝ်းမႃးၵိၼ်ၵေႃႈ မၼ်း ႁဝ်းၵိၼ်လႆႈၼႆႉ ဢၼ်လူဝ်ႇဢီႈသင် ဢၼ်ၵိၼ်ၼႆႉ ပေႃးၶဝ်ႈၽၵ်းၼႆႉ ႁဝ်းဝႆႉလႆႈဝၼ်းလဵဝ် လုၼ်ႉၵၼ်ၼႆႉ။ ပဵၼ်ၶဝ်ႈသွႆးမႃးမႃႈ။ ပဵၼ်ၶဝ်ႈသွႆးမႃးမႃႈႁႅင်ႈၶႃႈ။ ပဵၼ်ၸိူင်ႉၼႆၶႃႈ ၶွင် လူဝ်ႇ ဢၼ်ႁဝ်းဝႃႈလူဝ်ႇ ဢၼ်လူဝ်ႇၼႆႉၼေႃႈ မႃးမႃႈၼေႃႈ ဢဝ်ဝႃႈၼမ်ႉၼူမ်းၶဝ်ၸိူဝ်းၼႆႉၼေႃႈ လႄႈၵေႃႈ ပႃၵပွင်ၶဝ်ၸိူဝ်းၼႆႉၼေႃႈ ၼိူဝ်ႉဢႅပ်ႇၶဝ်ၸိူဝ်းၼႆႉၼေႃႈ ၼႆႉမၼ်းတေၵဵပ်းလႆႈႁိုင် ဢဝ်ၵႂႃႇတၢင်းလႂ်ၵေႃႈလႆႈၼေႃႈ။ သင်ဝႃႈပဵၼ်ၶဝ်ႈၽၵ်း ႁဝ်းႁုင်မိုဝ်ႉၼႆႉ ဝၼ်းလႂ်ဝၼ်းၼၼ်ႉၵူၺ်း မၼ်းပူၼ်ႉဝၼ်းလႆႈ မၼ်းၵေႃႈမဵၼ်ၼေႃႈ။ ၼႆႉၵေႃႈ လွင်ႈယၢပ်ႇၽိုတ်ႇတၢင်းၵိၼ်ၼႆႉၶႃႈၼေႃႈ။ သင်ဝႃႈၽႂ်လႆႈငိၼ်းၼႆႉၵေႃႈ ၼၢင်းႁၢၼ်ၶဝ်ဝႃႈ ၼၼ်ႉပဵၼ် လွင်ႈယၢပ်ႇၽိုတ်ႇၵၢၼ်ၵိၼ်ၼႆႉၵေႃႈမီးၼႆႉ မီးလူဝ်ႇလႆႈမီးပႃၵပွင် မႃးမႃႈ ၶဝ်ႈသွႆးၶဝ်ၸိူဝ်းၼႆႉၶႃႈ ၸႃႉၵႂႃႇၶႃႈၼေႃႈ။ ဢၼ်တီႈလႆႈယိၼ်းၵႂႃႇၼၼ်ႉၼႆႉၶႃႈ။ တႄႇဝႃႈ ၶူဝ်းၼုင်ႈၶူဝ်းဝႆ လူဝ်ႇၸွင်ႇတဵမ်ထူၼ်ႈၼႆႉ ၶူဝ်းၼုင်ႈၶူဝ်းဝႆ ဢၼ်ၼႆႉ သိူဝ်ႈလၢႆးၼေႃႈ တဵမ်ထူၼ်ႈၼေႃႈ။ ပေႃးဝႃႈၶိင်ႇၽူၼ်ၼႆႉ ႁၢမ်ႈလူဝ်ႇဢီႈသင်။ လူဝ်ႇၽႃႈယၢင်ၶႃႈ။ ၽႃႈယၢင်ၼေႃႈ။ သိူဝ်ႈၽႃႈယၢင် ဢၼ်ႁဝ်းသႂ်ႇၼၼ်ႉၼေႃႈ ႁႄႉၽူၼ်ႁႄႉယၢင်ၼၼ်ႉၼေႃႈ။ ဢၼ်ၼႆႉၼႆႉၵေႃႈ ဝၼ်းမိူဝ်ႈၼႆႉၼႆႉၵေႃႈ လႆႈမႃးတွင်ႈတၵ်ႉ ၼၢင်းႁၢၼ်ႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မီးတင်းမူတ်းၵႃႈႁိုဝ်ၼႆႉ မႃးၼႆႉ။ တင်းမူတ်းၵေႃႈမီးၵဝ်ႈၵေႃႉၶႃႈ။ ၵဝ်ႈၵေႃႉၼေႃႈ။ မၼ်းၸႃႉဢၼ်တီႈမႃးသွၼ်ထုၵ်ႇၼႆႉ။ ဢေႃႈ မီး 123 ဢေႃႈ တဵၼ်ႇ လုၼ်ႈတဵၼ်ႇ။ ဢေႃႈ 123 ၵေႃႉ။ ဢေႃႈ 123 ၵေႃႉၼႆႉၶႃႈ။ ၼႂ်းသွၼ်ၵၢၼ်သိုၵ်း ၼႂ်းလိူၼ်ၼႆႉယူႇၼေႃႈ။ ၼႂ်းၼိုင်ႈၸုပ်ႈၼႆႉၶႃႈၼေႃႈ။ ၼႂ်း 123 ၵေႃႉၼႆႉၶႃႈ။ ဢေႃႈၶႃႈ ၵေႃႈမိူၼ်ၸဝ်ႈၵေႃႈ ယိၼ်းလီယိၼ်းၸူမ်းၼေႃႈ ၸွမ်းၼင်ႇၵၢင်ၸႂ်ၼွင်ႉၶဝ် ၶႂ်ႈလႆႈၶႂ်ႈပဵၼ် ၶႂ်ႈႁဵတ်းၶႂ်ႈသၢင်ႈ ႁႂ်ႈမၼ်းတူဝ်ႈတွၼ်း ႁႂ်ႈမၼ်းပဵၼ်ၵႂႃႇၸွမ်းၼင်ႇၵၢင်ၸႂ်ဢထၢင်ႇ သူးတွင်းတင်းမူတ်းတင်းသဵင်ႈ။ မႂ်ႇသုင်ၼေႃႈ။ မႂ်ႇသုင်ၶႃႈ။